ၸွင်ႇဝႃႈဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸိုင်သမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းတေႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈဢလၢင်းသုမ်း ၸွမ်းၵွပ်ႈမေႃႈၵူတ်ႉမေႃႈလိင်ႇ မေႃလိူမ်ႈထၢင်ႇၵၼ်ၼွင်ႉ ၸွင်ႇဝႃႈၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ပဵၼ်မႄႈၵၢင်းၵၢႆႇႁူဝ်ႉ ၼၢမ်ႇပၢတ်ႈသွင်သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ်သမ်ႉၶဝ်ပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၢၼ်ႇသုတ်း ၼႂ်းသၢၼ်ၼိူဝ်ၼႂ်းၸၢမ်း ပႂ်ႉတွင်ထွမ်ႇသေၵမ်း။ ၸွင်ႇဝႃႈမႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်းၵၢႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်းဢၵၢႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈၼႆ ၽၵ်းၵၢတ်ႇမႃးဢိတ်း ၶိုၼ်းလႆႈယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈမၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇၽႃႈၵၢင် ၶိုၼ်းၽူင်းယၢမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးၶၼ် ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိုတ်ႉဝႆႉႁိမ်းၽႃႈ ၽိူဝ်ႇထိုင်ၽႃႈလင် လိတ်ႈထၢမ်ႁႃၶိုၼ်းႁူဝ်ၼႆႉလႄႈ သူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၵျွၵ်ႉၶၢမ်ႈပႃႈဢႅဝ်ႁႃးပႅတ်ႈၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ပိူၵ်ႇ ဢမ်ႇတဵမ်ထၢင် သမ်ႉသူပိူၼ်ႈတမ်ထွင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈ ၵိူဝ်ၵျွၵ်ႉလဵတ်း ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈ ၵႃႈၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸွင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈတၢပ်ႈလူႇလၢတ်ႈၶႃႈယဝ်ႉၼေႃႈ။ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇသၽၢင်ႇ ၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃႈလႃႈ။ ၸွင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ႈဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇတူဝ်ႈ၊ ပေႃးဝႃႈ လိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လင် ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႉၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႉၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပၢႆႈ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸွင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸွင်ႇဝႃႈ ပေႃးလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်း ၵႂႃႇထၢမ်မေးမၼ်း ပိူင်ပုင်ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉတႄႉ ဢမ်ႇတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉဝႃႈ မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆႈၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ႁႃးပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ။ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ။ တွင်းထွမ်ႇတီႈၶမ်းဝၼ်းတႃႉ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႇမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ႇၺႃးၼႆ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽၢႆႇလင်ဢိူဝ်ႈ မႂ်းၵႅၼ်ႇပီမႄးလႄႈ ၵွပ်ႈပိူဝ်ႈသီႇပေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်းၸွမ်းလင် ၵေႃႉၼိုင်ႈႁၼ်သင် လူမ်ႉလုၵ်း လူမ်ႉလုၵ်း ဢိူဝ်ႈ ၸၢႆးဢိူဝ်ႈ ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်ႈလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႈ ယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇ ငူးၶၢႆးၸူးသတႅၼ်း ပလႅၼ်ႇမွၵ်ႇပၢၵ်ႇ ၽိူၵ်ႇသေတႄႉ ဢမ်ႇၸႂ်ႈၼင်ႇၵဝ်လူင်ၸဝ်ႈဝႃႈ။ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၵျႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈ တႅမ်ႈမၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ် လေႃးၽ တေႃးသ မေႃးႁ။ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ၊ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉ လူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉတႄႉ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈ ထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇသၢၵ်ႈ ၼႆႉ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႈလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇၼႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူဝ်ႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပိူဝ်ႈလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇပိူဝ်ႈသူပ်းထၢၼ်ႇပွၵ်ႈၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႇၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ လႆႈၸႂ်ၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ လၢတ်ႈယႂ်ႇၵူၼ်းမဝ် ၵဝ်ႇယႂ်ႇၵူၼ်းလုၼ်ႈ လၢတ်ႈ ၸႃႉႁႂ်ႈလီမႃး ထဵင်ၸႃႉႁႂ်ႈငိုၼ်းပေႃး လတ်းၵတ်းၶတ်းၵျၢင်ႉ ထၢင်ႇပိူၼ်ႈဢမ်ႇႁူႉသင် လတ်းႁတ်းၵႂႃႇႁတ်း ဢမ်ႇတွၼ်ႈၶတ်းပိူၼ်ႈ လတ်းဢမ်ႇႁူႉတူဝ် ၶူဝ်ဢမ်ႇႁူႉႁၢင်ႈ လတ်းပႆယဝ်ႉပေႃးၶူဝ် ႁူဝ်ဝႆႉသၼ်ႇတၢင်ၵူၼ်ႈ လတ်းၵႅတ်ႇႁူဝ်ႁၢင် ၵၢင်မၼ်းပွႆႇၵူၼ်ႈ လတ်းၶပ်ႉပေႃးၶိူဝ်း သူပ်းပိူဝ်ႈၼမ်ႉလၢႆၽူင်ႉ လတ်းယွင်ႈဢၢမ်းယေႃး ၵွတ်ႇၶေႃးၸူၵ်ႈထူင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵုမ်ႇဢၼ်ၼိုင်ႈ မီးယူႇတီႈၼႂ်းၸႂ် ၸွင်ႇဝႆႉလႄႈ မၼ်းဢမ်ႇႁၢႆတၢင်းလႂ် ထိုင်ၸႂ်ဝုၼ်ႇၶွၵ်ႈၶိုၼ်း ၼမ်ႉတႃၽႂ် ဢူဝ်း ၼမ်ႉမဝ်းသႂ် ပေႃးမႂ်းႁူႉ ဢမ်ႇလူဝ်ႇလၢတ်ႈမွၵ်ႇၽႂ် ၼွင်ႉပီႈတၢမ်ၸႂ် ႁိမ်းၼမ်ႉၵီႈသႂ် ၵႆႉလႆႈမိူဝ်းၽႅဝ်လႄႈ လႄႈႁၵ်ႉပႅင်းၵၼ် တၢင်းႁၵ်ႉပႆႇပႃးသဵင်ႈသုတ်းပၢၼ် ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ် ဢမ်ႇယုမ်ႇၼႆၵေႃႈ ၶိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်း ၵုမ်ႇဢၼ်ၼိုင်ႈ မီးဝႆႉၼင်ႇၼၼ်။ ဢမ်ႇယုမ်ႇၼႆၵေႃႈ တိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸႂ်ႈၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းတေၸႂ်ၸၢင်ႈတေႃႇပၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ၽၼ်း ၵႅပ်ႉၼိုင်ႈမႃးႁၼ် ၸႂ်လႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ် လႆႈၶိုၼ်းယၢၼ် ၵုမ်ႇဢၼ်ၼိုင်ႈ မီးဝႆႉၼင်ႇၼၼ်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရိူၼ်း လိူၼ်ၼႆႉ တႄႉတဵၼ်းဝႆႉလႄႈလီၶႃႈၼႃႈ ပေႃႈၸရိူၼ်း။ တၼ်းၼင်ႇလႃႈ ဝၼ်းၸၼ် တီႈ 28 ဢင်ႇၵႃႇ တီႈ 29 ၶႅမ်ႉၼႃႇၼေႃႈ။ ဢေႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဢေႃႈ ၸဝ်ႈ ပေႃႈ ဢၼ်ၽူဝ်ၶႃႈၵေႃႈ ဢဝ်ဝတ်ႉၸႅၵ်ႇၵျွင်းၽတ်းၽြႃးသိင်ႇ ဢေႃႈ။ လႆႈလႆႈ ယႃႇပေလႆႈၵၢတ်ႇလႆႈၵျႃႇၼႃႈ ႁႂ်ႈလႆႈတႆႈသူးတွင်းတိူင်ႇ ႁႂ်ႈမီးၸူၵ်ႈမီးလၢပ်ႈ မၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် မျႃႉထွင်ႇ ႁႂ်ႈယူႇလီၵိၼ်ဝၢၼ် မၢၵ်ႈမီးၵတ်းယဵၼ်တူဝ်ႈတွၼ်းၵၼ်ၼႃႈ။ ဢေႃႈၶႃႈ။ ဢေႃႈၶႃႈ ၶႃႈ ၸူမ်းၶႃႈ ပေႃႈၸရိူၼ်း။ ၵူၼ်းၵျႃႇသပတေး ပီၼႆႉ ပဵၼ်ႁိုဝ်ၽွင်ႈ ပေႃႈၸရိူၼ်း။ ၵျႃႇသပတေး ၼၢမ်ႇလုၵ်ႈဝၼ်းဢူၼ်ႈပိူဝ်ႉၶႃႈဢေႃႈ။ ယႃႇပေၵိုင်ႉၵၢင်ႉလူင်းဢလၢင်းၸွမ်းၽႂ်ၼေႃႈ။ ဢေႃႈ။ ပေႃးတေႁဵတ်း ႁဵတ်းတႃႇတူဝ်ႁဝ်းယူဝ်းယူဝ်း ယႃႇပေပွင်လေႃးၽႂ်ၼႃႈ။ ဢေႃႈ ဢေႃႈ။ ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈသမ်ႇထဝ်ႈ ယႃႇပေၼုင်ႈၼေႃႈ။ ဢေႃႈ ဢေႃႈ။ ဢၼ်ၵူၼ်းဝၼ်းဢင်ႇၵႃႇထႅင်ႈလူး ပေႃႈၸရိူၼ်း။ ဢင်ႇၵႃႇ 27 ၼႆႉ ပဵၼ်ႁိုဝ်ၽွင်ႈ။ ဢေႃႈ 27 ၼႆႉ ၽၢၼ်တၢင်းႁၵ်ႉ ၽႂ်ဢမ်ႇပေႃးၶႂ်ႈႁၵ်ႉမၼ်းၼေႃႈ။ ပေႃးၸိူင်ႉၼၼ်ၼႃႇ ယႃႇပေၶီၸႂ်ပွတ်း ယႃႇပေၶီၸႂ်လမ်ၸႂ်ၵမ်ႇငၢႆႈၼေႃႈ။ ဢေႃႈ ပဵၼ်ၵူၼ်းၸၢႆးႁေ ဢေႃႈ။ ၸႂ်ႈယဝ်ႉ မီးႁႃႉ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ မၼ်းတေတင်းလႄႈ ၸိူင်ႉၼင်ႇဝႃႈ ၵူၼ်းႁဝ်း ပေႃးမၼ်းမီးဢၢႆႁွမ်ၼႆ ၵႂႃႇတၢင်းလႂ် ၽႂ်ၵေႃႈယၵ်ႉတူၺ်းလူး။ ဝႃႈၼႃႇ ပေႃးမၼ်းၼႆ ၵႂႃႇတၢင်းလႂ် ၽႂ်ၵေႃႈဢမ်ႇၶႂ်ႈယၵ်ႉတူၺ်းၼႆ ႁႂ်ႈမၼ်းၵႆႉမႅတ်ႉတႃႇ ႁႂ်ႈမၼ်းလဵင်ႉသတ်းပႃးၼႃႇ။ ဢေႃႈ။ ႁႂ်ႈမၼ်းလဵင်ႉပႃလဵင်ႉႁၢင်ႈၵေႃႈလႆႈၼႃႇ။ လဵင်ႉပႃ ဢေႃႈ ပႃတႄႉ ဢမ်ႇလႆႈလဵင်ႉႁႃႉ။ ၵေႃႈပွႆႇတႄႉ ၵေႃႈပွႆႇ ဢေႃႈ ပွႆႇပႃလုၵ်ႈဢေႃႈ။ ပွႆႇလႆႈ ဢမ်ႇပဵၼ်သင် ႁႂ်ႈမၼ်းလဵင်ႉပႃ တႄႉ ၸွမ်းတီႈယူႇမၼ်းၼၼ်ႉၼႃႇ လဵင်ႉဢိတ်းဢိတ်းဢွၼ်ႇဢွၼ်ႇၼႆၼႃႇ။ ဢေႃႈ ဢေႃႈ။ လဵင်ႉပႃဝႆႉပႃးယဝ်ႉ။ ဝၼ်းပူတူဝ်ႇ ဢမ်ႇမိူၼ်ႁိုဝ်ၽွင်ႈလႃႇၶႃႈ။ ပဵၼ်ဝၼ်းပူတူဝ်ႇဢေႃႈ။ ပွၵ်ႈတူဝ်ႇႁူးၵၢမ်ႇလီၶႃႈ။ ငိုၼ်းၶမ်းတေလႆႈမႃးၸွမ်းၵူၼ်းပွၵ်ႈတူဝ်ႇႁူးၶႃႈ ၼေႃႈ။ ဢေႃႈ။ ပဵၼ်ၼင်ႇၼႆၼေႃႈ။ ယဝ်ႉၵေႃႈ ၵူၼ်းၸၢႆးၼၼ်ႉ ဢင်ႇၵႃႇၼၼ်ႉၵေႃႈ ယႃႇပေၶီၸႂ်ပိတ်းၸႂ်ပွတ်းၼေႃႈ။ ပေႃးမၼ်းလုမ်ႇလွမ်ႇလုမ်ႇလႃးမၼ်းလႆႈၼႆႉ ႁႂ်ႈမၼ်းၵႆႉဝႆႈၽြႃး ၵရၼီႇယမႅတ်ႉတႃႇသုတ်ႈၼၼ်ႉၼႃႇ။ ဢေႃႈ ဢေႃႈ။ ႁႂ်ႈမၼ်းၵႆႉလွတ်ႈ ႁႂ်ႈမၼ်းၵႆႉလွတ်ႈပုၵ်ႈၼၼ်ႉယဝ်ႉ မၼ်းတေမီးပဵၼ်ၵူၼ်းမီးႁၢင်ႈၽၢင်တၢင်း ႁၢင်ႈလီတၢင်းဢၢႆႁွမ်ၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပေႃးမၼ်းပွင်ႇၸႂ် ႁႂ်ႈမၼ်းထူဝ်းမႃးႁႃ ပေႃး ဝၼ်းထီႉ 28 ၼႆႉၵေႃႈလီၼေႃႈ။ 28 29 2 ဝၼ်းၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ။ ပီဢၼ် ပီၼႆႉ ပီဢၼ် လိူၼ်ၼႆႉ ပီဢၼ်ဝၼ်းဢယၢင်ႇၼၼ်ႉ ပေႃးၸႂ်ႈလႄႈ ၵျႃႇတေႇလႄႈ ၸၼေႇၶႃႈ ၽတ်းလႄႈ သဝ် သဝ်လႄႈ ၽတ်းလိူၼ် 9 ယဝ်ႉၼေႃႈ။ ဢေႃႈ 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 မႅၼ်ႈ မၼ်းပီဢၼ်ၼၼ်ႉၼေႃႈ မၼ်းထူၼ်ႈၼေႃႈ မၼ်းၼႆႉ မၼ်းၼႆႉထူၼ်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ ပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ ဢေႃႈၶႃႈ သႃႇထုၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လူး။ ဢေႃႈ ဝၼ်းလီၸႂ်တဵၼ်းၶႃႈ။ တေၸႂ်တဵၼ်း တၼင်းလႃႇ ဝၼ်းၸၼ် တီႈ 28 ဢင်ႇၵႃႇ တီႈ 29 လႆႈလီၼႃႇၶႃႈ သွင်လုၵ်ႈဝၼ်းၼႆႉၼေႃႈ။ ဢေႃႈ ဝၼ်းၼႆႉ ၵႂႃႇမႃးပူႇၸေႃႇတဵၼ်း တီႈၼမ်ႉမေႃႇ သဝႃႇၼႆႉၶႃႈ။ လႆႈ လႆႈ ၸႂ်တီႈမိူင်းလႂ်လႃႇလုၵ်ႈ။ ၸႂ်တီႈမိူင်းၵိုင်ဢေႃႈ။ ပီႈၼွင်ႉမိူင်းၵိုင် သူးတွင်းတိူင်ႇၼႃႇ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႈမၼ်း။ ၶဝ်ဝႃႈ ၸူၵ်ႈလၢပ်ႈၵေႃႈ မီးတင်းလၢႆၶႃႈ တေလႆႈသိုဝ်ႉႁူၺ်ဢႃႈ။ ၵူၼ်းတၼင်းလႃႇၼႆႉ ၵူၼ်းဝၼ်းႁၢင်ႈ။ ၵူၼ်းဝၼ်းပုတ်ႉၵပ်းတၼင်းလႃႇႁႃႉ။ ဝၼ်းပုတ်ႉတၼင်းလႃႇ ဝၼ်းပုတ်ႉတၼင်းလႃႇ သိုဝ်ႉမိူဝ်ႈၼႆႉ လႆႈလီၼႃႇ။ ဢေႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉၶႃႈၼႃႇ။ ဢေႃႈ ၶႃႈ ၶႃႈ။ မႂ်ႇသုင်။ တႄႇဝၼ်းထီႉ 30 ၵေႃႈလႆႈၶႃႈယူႇ။ သိုဝ်ႉဝၼ်းထီႉ 30 ၵေႃႈလႆႈၶႃႈ။ ဢေႃႈ တႆးၼႆႉၶႃႈ ပုၵ်ႈၸေႃႇမိူဝ်ႈၼႆႉၶႃႈ။ တႆးမိူဝ်ႈၼႆႉ တႆးမိူဝ်ႈၼႆႉ မိူဝ်ႈၼႆႉ ပုၵ်ႈၸေႃႇမိူဝ်ႈၼႆႉ တႆးမိူဝ်ႈၼႆႉၼေႃႈ။ ဢေႃႈ ၶႃႈ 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 မႂ်ႇသုင်ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွတ်ႈဢွင်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၶွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွၼ်ပဵၼ်ဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉၶႃႈၼေႃႈ။ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်း ၸွမ်းၼဵၵ်းတိတ်းတၢမ်းသေလႄႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ ႁႂ်ႈပီႈၼွင်ႉတႆးလႆႈပဵၼ်ပုၼ်ႈၼိုင်ႈဢေႃႈ။ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်း လႆႈထိုၵ်ႇ လႆႈၺႃး လႆႈတၢင်းၵဵဝ်ႇၸႃး ဢၼ်ဝႃႈၼၼ်ႉၵေႃႈ ၼင်ႇႁိုဝ်တေဢမ်ႇႁိူင်းၵိူင်း ၼႂ်းမႃႇမီႇဝၢၼ်ႈမိူင်း ၼင်ႇႁိုဝ်တေဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးလွင်ႈလႂ်သေတႃႉၼႆၵေႃႈ ပဵၼ်တၢင်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၸိူဝ်ႉတေႃႇၶိူဝ်း တေႃႇၵူၼ်းၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်း ထီႉ 29 ၼႂ်းလိူၼ်ႁူၺ်ႈထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 4 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမႅၼ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ် 9 ၵဝ်ႈမႂ်ႇၵဝ်ႈလွင်ႈၵေႃႈယဝ်ႉ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ဝၼ်းပႅတ်ႇၶွင်လိူၼ် ၶွင်ဝၼ်းၶွင်ဝူင်ႈ ဢၼ်ဝႃႈၼၼ်ႉ ပေႃးႁူပ်ႉထူပ်းၺႃး လိူၼ်မူၼ်း လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ပေႃးဝၼ်းပႅတ်ႇၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်းၼၼ်ႉတႄႉ ပေႉၼႂ်းဝၼ်းပႅတ်ႇ ၵွပ်ႈပိူဝ်ႈဝႃႈ လိူၼ်မူၼ်း ၶဝ်ဝႃႈဢွၵ်ႇဝႃႈ ၽြႃးပဵၼ်ၸဝ်ႈႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လႆႈလွၼ်ႇၵျႂႃႉၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇ ၵေႃႈပဵၼ်ဝၼ်းလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ထိုင်လႆႈပေႉၵူႈသမ်ႇၵူႈလွင်ႈ တၢင်းလီတၢင်းမျၢတ်ႈ တေၸႃႉႁဵတ်းႁႅၵ်ႈ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇတူဝ်းတွၼ်း မီးတၢင်းမၵ်းမၼ်ႈမၼ်ႈၵိုမ်း ၼင်ႇႁိုဝ်ႁဝ်းၶႃႈ တေလႆႈၶိုၼ်ႈယႂ်ႇတူဝ်းတွၼ်း တေလႆႈၸႂ်ႉၸၢမ်ႇ ၸေႉၸိမ်ႇဢုၵ်ႉၸႃႇပိၵ်ႉၸေႉ တင်းၽူဝ်တင်းမေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢႃႇၼႃႇလိူၼ်မူၼ်း ႁဵတ်းႁႅၵ်ႈလႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 9 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ် ထီႉ 9 ၼႂ်းလိူၼ်ႁူၺ်ႈထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်း။ လိူၼ် 9 ၵေႃႈပွင်ႇဝႃႈ ၶိူဝ်းတႆးႁဝ်းၶႃႈ ၽိင်ႈထုင်းတၢင်းႁၢင်ႈလီ ၵိုၵ်းလူၺ်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ သြႃႇတပႄးတပၢၼ်း သြႃႇတၵႃႇ သြႃႇသမႃး တေလႆႈပႃးၵၼ် ႁူမ်ႈႁွမ်းပွင်း ၵေႃႉဢိတ်းၵေႃႉဢွၼ်ႇ ပိူၼ်ႈႁွင်ႉဝႃႈ ပွႆးလူႇတူၼ်ႈပႅၵ်ႉ ၼႂ်းလိူၼ် 9 မူၼ်း။ ၼႆႉ ၽွင်းယၢမ်းလိူၼ် 9 ၼႆႉဝႃႈ ၽိင်ႈထုင်းတၢင်းႁၢင်ႈလီ ထႅင်ႈမဵဝ်းၼိုင်ႈ ပိူၼ်ႈႁွင်ႉဝႃႈ ပွႆးမႁႃႇတုၵ်ႉ ပွႆးမႁႃႇတုၵ်ႉ ဢမ်ႇၼၼ်ၵေႃႈ ပွႆးၸႃႇၵႃႉ ပွႆးမႁႃႇတုၵ်ႉ ပိူၼ်ႈၵေႃႈတေလႆႈႁဵတ်းၸွမ်းၵၢၼ်ၵျွင်း လၢႆၵၢၼ်လၢႆၵျွင်း သွင်ၵၢၼ်သွင်ၵျွင်း တေမႃးပွင်လေႃးၵၼ်ၼႄႇ ၵျွင်းလဵဝ်ၼႄႇ ၸႃႉၸိူဝ်းၼႆႉ ပိူၼ်ႈႁႂ်ႈတၵႃႇမႃးၸူၵ်းဢဝ်ၸဝ်ႈသၢင်ႇ မႃးၸူၵ်းဢဝ်မုၼ်ၸၢင်း ၸူၵ်းဢဝ်မုၼ်ၸဝ်ႈ ပိူၼ်ႈတႅမ်ႈၸိုဝ်ႈၸဝ်ႈသၢင်ႇ ၸဝ်ႈၸၢင်း မုၼ်ၸဝ်ႈ ယဝ်ႉၵေႃႈ ပိူၼ်ႈဢဝ်သႂ်ႇၼႂ်းသပိတ်ႈ ၼႂ်းၵွၵ်းမွၵ်ႇ ၸႃႉၸိူဝ်းၼႆႉ ႁႂ်ႈတၵႃႇပိူၼ်ႈမႃးၸူၵ်းဢဝ်ဝႃႈ တၵႃႇ ႁိူၼ်းၼၼ်ႉ ၼႃႈႁိူၼ်းၼၼ်ႉ သထေးၼႆႉ ၵူၼ်းၽၢၼ်ၼၼ်ႉ တေထိုၵ်ႈၸဝ်ႈသၢင်ႇ တေထိုၵ်ႈမုၼ်ၸၢင်း တေထိုၵ်ႈၸဝ်ႈသြႃႇၼႄႇ ပိူၼ်ႈၵေႃႈၽိတ်ႈပၢင်း မိူဝ်းႁေႃးတြႃး မိူဝ်းၶျႃႉသိၵ်ႉၶႃႇ ၶျႃႉပိၺ်ႇၸသီႇလႁႃႈပႃး ႁေႃးတြႃးသုင်းသွမ်းဝၼ်း ႁႂ်ႈမၼ်းပဵၼ်မင်ႇၵလႃႇ တႃႇႁိူၼ်းယေး တႃႇတၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေးၼၼ်ႉ တေမီးၽွၼ်းလီ မႁႃႇတုၵ်ႉၼႆဝႃႈ ပိူၼ်ႈလႄႇၵၼ်ၼႃႇ လိူၼ် 9 လိူၼ် 10 ၸိူဝ်ႉၶိူဝ်းတႆးႁဝ်း ၼႆႉပိူၼ်ႈႁွင်ႉဝႃႈ မႁႃႇတုၵ်ႉ။ ၵူၺ်းၼႃႇဝႃႈ ပွႆးၸႃႇၵႃႉ ၸႃႇၵႃႉဢၼ်ဝႃႈၼၼ်ႉၵေႃႈ ၵမ်ႈၼမ်ၼမ် ပိူၼ်ႈတေလႄႇၵၼ်ၸႃႇၵႃႉ ၼႂ်းၽွင်းယၢမ်း 9 ၶမ်ႈ လိူၼ်မႂ်ႇ 9 ၶမ်ႈ လွင်ႈ 9 ၶမ်ႈၼႄႇ ယဝ်ႉၵေႃႈ လိူၼ်လွင်ႈ 1 ၶမ်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ လိူၼ်မႂ်ႇ 1 ၶမ်ႈ ဝၢႆးသေ ဝၼ်းသိၼ် ဝၼ်းၽြႃး 1 ဝၼ်း ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းပိူၼ်ႈ ႁႅၼ်းၶဝ်ႈသမ်ႉၽၵ်းသွမ်း ၵႂႃႇၸႃႇၵႃႇတေႃႇ ပူႇသိၼ်ၼၢႆးသိၼ် တီႈထၢၵ်ႈလူင်းၵျွင်း။ ဢမ်ႇၼၼ် ပေႃႈလဵင်ႉမႄႈလဵင်ႉ ဝူတ်ႈလီၵၢမ်ႇလီ ဝူၼ်ႉလီႁဵတ်းလီ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ႁဵတ်းတေႃႇၵေႃႇမၢၼ်ႇၼႃႈၵၢၼ် ၶိုၼ်ႈယႂ်ႇၼႃႈႁိူၼ်းတူဝ်တွၼ်းယဝ်ႉ ပိူၼ်ႈၵေႃႈတေႁၢင်ႈႁႅၼ်း ၶဝ်ႈသွမ်းၽၵ်းသွမ်း ၶဝ်ႈၼမ်ႉၽၵ်းၵိၼ် ၸႃႉၸိူဝ်းၼႆႉ ဢဝ်ၸႃႇၵႃႇပၼ်ၵူၼ်းၼႂ်းဝၢၼ်ႈၼႂ်းမိူင်း ၸႃႇၵႃႇပၼ်ၶဝ်ႈသၢၼ်ၼႄႇ ၼမ်ႉမၼ်းၼႄႇ ဢီႈသင် ၸႃႉၸိူဝ်းၼႆႉ ၶူဝ်းၽုၵ်ႇၶူဝ်းသွမ်း ပဵၼ်မၢၵ်ႇပၵ်းၼႄႇ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ၸႃႇၵႃႇ။ ၸႃႇၵႃႇၼႆႉၵေႃႈ ပွင်ႇဝႃႈ တေဢမ်ႇလႆႈလိူၵ်ႈယူၺ်း တေလႆႈတူၺ်းႁၼ်ၵူႈၵေႃႉ။ ဢၼ်ၼႆႉပဵၼ်သထေး ၵဝ်ဢမ်ႇပၼ်၊ ဢၼ်ၼႆႉမၼ်းႁၢင်ႈၸႃႉ ၵဝ်ဢမ်ႇမႅင်ႇ၊ ဢၼ်ၼႆႉမၼ်းဢမ်ႇႁၢင်ႈလီ ၵဝ်ဢမ်ႇပၼ်၊ ဢမ်ႇၸႂ်ႈၶႃႈ။ ၸႃႇၵႃႇဢၼ်ဝႃႈၼၼ်ႉ တေလႆႈႁႂ်ႈမၼ်းမီးတၢင်းၽဵင်ႇပဵင်း၊ တေဢမ်ႇလႆႈလိူၵ်ႈ တေဢမ်ႇလႆႈယူၺ်း တေဢမ်ႇလႆႈတူၺ်းၵူၼ်းၽၢၼ်ၵူၼ်းမီး ၵူၼ်းႁၢင်ႈလီႁၢင်ႈၸႃႉ။ ပိူၼ်ႈထိုင်ႁွင်ႉဝႃႈ ပွႆးၸႃႇၵႃႇ။ ပွႆးၸႃႇၵႃႇၼႆႉ ၵမ်ႈၼမ်ၼမ် ၶိင်းသထေး ၼၢႆးသထေးၼႆႉ ပိူၼ်ႈတေႁဵတ်းတီႈႁဵတ်းၶဝ်ႈၽၵ်း တႃႇတီႈတေၸႃႇၵႃႇ တီႈႁိူၼ်းတီႈယေး ၽိတ်ႈပၢင်း ထဝ်ႈဝၢၼ်ႈထဝ်ႈၼႃးၼႆႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပိူၼ်ႈတေႁႂ်ႈမႃးၵိၼ်ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တီႈႁိူၼ်းပိူၼ်ႈ ႁႂ်ႈၵွင်ႁႂ်ႈမွင်း လွမ်မူၼ်ႈတူၼ်ႈၸႂ်ပၼ် လႆႈမူၼ်ႈလႆႈပျေႃႇ ၼႂ်းၽွင်းယၢမ်း ၼႂ်းဝႃႇ 3 လိူၼ်။ ပိူၼ်ႈတေလႄႇၵၼ် ၼႂ်းၽွင်းယၢမ်းလိူၼ် 9 တေႃႇပေႃးထိုင်လိူၼ် 10 ၼႂ်းၵႄႈၵၢင်ၼႆႉ ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်း ၶၢဝ်ႁိုဝ်ႉၶၢဝ်ၽူၼ် ၼမ်ႉလုပ်ႇၼမ်ႉၼွင်းၵၼ် ပဵၼ်ၼင်ႇၼႆၶႃႈ။ ၵမ်ႈၼမ်ၼမ် မႃးႁဵတ်းလိူၼ် 9 လိူၼ် 10 ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်း ဝၢႆးသွမ်ႈၼႃး ဝၢႆးဝၢၼ်ႇၵႃႈသွမ်ႈၼႃးၵၼ်ယဝ်ႉ။ ၸိူဝ်းၸႃႉပႂ်ႉထႃႈ လူလွမ်လုမ်းလႃးၼႃး ၵႃႈၼၼ်ႉၵူၺ်း ၵွပ်ႈပိူဝ်ႈၽွင်းယၢမ်းဝၢၼ်ႇၵႃႈသွမ်ႈၼႃး ပိူၼ်ႈဢဝ်မိုဝ်းၵၼ်လူး။ ပိူၼ်ႈၵႂႃႇၸွႆႈၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႈဢွၵ်ႇပွၵ်ႈတူၵ်း ပိူၼ်ႈတေၸွႆႈထႅမ်တေႃႇၵၼ်။ ပိူၼ်ႈဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃး ၽုၵ်ႇသွမ်ႈယဝ်ႉ ပိူၼ်ႈၵေႃႈတေလႆႈသထေး ပိူၼ်ႈၵေႃႈတေလႆႈၸႃႇၵႃႇၵၼ် ပိူၼ်ႈလႄႇၵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်းၼေႃႈ ၽူႈမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းၵေႃႈ မဵတ်ႉတႃႇတေႃႇၵၼ် ၼႂ်းဝၢၼ်ႈၼႂ်းမိူင်း။ ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ႁႂ်ႈဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် တေယူႇလူၺ်ႈၵၼ်လႆႈ တေႃႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ဢၢင်ႇၵႃႇဝၼ်းၵၢၼ်း တီႈ 29 လိူၼ် 9 မႂ်ႇၶိုၼ်ႈ 4 ၶမ်ႈ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႇမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလႄႇဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မွၵ်ႇၶဝ်ႈမေႃႇၽၵ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမွႆႈလွင်ႈၼႃးလိၼ် ဢမ်ႇလီတေၸႃႉ ဝဵၵ်ႈၸွၼ်ႉ ယႃႉထူမ်ၼႃးလိၼ် လွင်ႈၼႆႉလီငိူင်ႉဝႄႈ။ ၽီၵိၼ်မူ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈၶႃႈ။ ပၢႆပေႃးဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆး ဢမ်ႇဝႃႈႁူပ်ႉထူပ်းၺႃး ဝၼ်းလီဝၼ်းမျၢတ်ႈ ဝၼ်းမျၢတ်ႈဝၼ်းမၢၼ်ၵေႃႈယဝ်ႉ ပိူၼ်ႈလႄႇၵၼ်သိုပ်ႇသၢၼ် တႃႇတီႈတေလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်ဢၼ်ၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ မၼ်းၵႆႉႁဵတ်းႁႂ်ႈႁဝ်းလႆႈတူၵ်းတၢင်းလူႉသုမ်း တူၵ်းတၢင်းယုပ်ႈယွမ်း တေႁဵတ်းႁႂ်ႈႁဝ်းတူၵ်းတၢင်းၶီတၢင်းလိူတ်ႇတၢင်းမႆႈ ၸႂ်ပိတ်းၸႂ်ပွတ်းတေႃႇၵၼ်။ ဢၢင်ႇၵႃႇ ပိူၼ်ႈထိုင်လႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူၺ်းၼႃႇဝႃႈ မိူဝ်ႈၼႆႉ တေၸႃႉသိုဝ်ႉသတ်းလဵင်ႉလၢႆလီၼႃႇ ငိူင်ႉဝႄႈၵေႃႈ မူမဵဝ်းလဵဝ် ၵွပ်ႈပိူဝ်ႈတၢင်းႁိုင် ပိုင်ႈသႂ်ႇၽႃႈတီႈသႅင် ၶီႈတူၵ်းသႂ်ႇၼင်ပၢတ်ႇသွင် ၼင်ပၢတ်ႇၵူပ်ႉမဝ်ၵႃး ၶိင်ႇၼႃႇလီႇၵွင်မွင်းယၢမ်း ႁူပ်ႉထူပ်းၺႃး ၶီႈတူၵ်းသႂ်ႇၼင်ပၢတ်ႇ 12 ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ႇၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁူဝ်ဢွၵ်ႇပႃး ၸိူဝ်းၸႃႉႁဝ်းမီးတၢင်းၼႃႈလူဝ်ႇ ယႃႇပေလႆႈမႃးၶျႃႉတီႈႁိူၼ်းႁဝ်းထႅင်ႈ ဝၢၼ်ႈႁဝ်းထႅင်ႈ တီႈႁႆႈတီႈသူၼ်တီႈၼႃးႁဝ်းထႅင်ႈ ၸႃႉၸိူဝ်းၼႆႉ ပဵၼ်ဝၼ်းမႁႃႇၸလေႃးယၢမ်း ယၢမ်းတီႈႁဝ်းတေလိုပ်ႈလမ်းပႅတ်ႈ တီႈႁဝ်းမီးတၢင်းၼႃႈလူဝ်ႇ ဝၼ်းႁူဝ်ဢွၵ်ႇပႃး ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မိူဝ်ႈၼႆႉ ႁွင်ႉၶႂၼ် ၶႂၼ်မႃးယူႇၶႃႈ။ ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမ ၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း သၢႆၶုၼ်ႁူဝ်လႆႈ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ လႆႈလီၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ။ မိူဝ်ႈၼႆႉ ၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ တႃႇႁဝ်းၶႃႈတေလႆႈ ႁူပ်ႉထူပ်းၺႃး ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၵႂႃႇတီႈၵျွင်း ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တီႈတွင်ႈထၢမ် ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်ႈပႅင်ႇ တီႈဝဵင်းၵုမ်ၵၢမ် ၸေႇၸုင်ႇယဝ်ႉၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈဝၢၼ်ႈသၼ်ပူလူၺ်း တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၼႃႈၵျွင်းသီသုၽၼ်း။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း တၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ။ တီႈသႅင်ႇသီႇတႃႇၽွၼ်း သႅင်ႇလၢၼ်ႉမႄႈတိမ် ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူ ၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ။ လူင်းလွႆဢိၼ်းထၼူၼ်းမႃး မႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇၼႂ်းဝၢၼ်ႈၶူင်ပဝ်ႇၼိူဝ်ၵမ်းလဵဝ် ပူၼ်ႉႁူင်းႁဵၼ်းၵႂႃႇ တေၵႂႃႇၺႃး သုမ်ႉၽၵ်းတူ ၼႃႈၵျွင်းဝတ်ႉၶူင်ပဝ်ႇ ပူၼ်ႉသုမ်ႉၽၵ်းတူၵႂႃႇဢိတ်းလဵဝ် ယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉသီႇတႃႇၽွၼ်း မႄႈတိမ်ၶႃႈ။ ပုၵ်ႈၸေႃႇတီႈၼၼ်ႈ တီႈၵဝ်ႇ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉမိူင်းၽၢင် ၵူၼ်းဢၢင်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းၼႆႉႁင်ပေႃးၸေးလေး ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႃႈပဵၼ်ၵူၼ်းတူဝၼ်းဢၢင်ႈၵႃႈ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ မိူဝ်ႈလဵဝ် ဢမ်ႇလႆႈၵႂႃႇပုၵ်ႈၸေႃႇၵႆယဝ်ႉၼေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇလၢၼ်ႉထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈ ယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃးႁဝ်းလုၵ်ႉၵဵင်းမႆႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ပေႃးၺႃးဝၢၼ်ႈမႄႈၼႃႉ ႁဝ်းၵေႃႈႁေႃႈၵႃးလွႆးလွႆး ၸရိယႃႇသိင်ႇၵိူဝ်ႇ တေယူႇဢွၼ်တၢင်းတီႈႁဝ်းတေထိုင် သေဝဵၼ်ႇ တီႈဝၢၼ်ႈမႄႈၼႃႉ ယူႇၽၢႆႇသၢႆႉမိုဝ်းႁဝ်း ပေႃးဝၢႆႇၼႃႈၵႂႃႇၵဵင်းလၢဝ်ၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ မိူၼ်ၼင်ႇပီႈၼွင်ႉမိူင်းပၢဝ်ႉၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၶႃႈတေဢဝ်ၶိုၼ်းတဵၼ်းၶႃႈၼႆႉ လႅမ်ႈၽၢႆႇသၢႆႉ လႅမ်ႈၸဵပ်းၽိူၵ်ႇၼႆႉ ၶီႈယွတ်ႇၼႃႈတၢင်းတူၵ်းၶႃႈ လွင်ႈပဵၼ်ႁင်ၶႃႈ။ ၶီႈယွတ်ႇယွႆႉၵႂႃႇၼႃႈတၢင်းတူၵ်းၼႆၼေႃႈ။ ဢေႃႈ ၼႃႈတၢင်းတူၵ်း ၶႂ်ႈၽၢႆႇၸဵင်တၢင်းၸၢၼ်းၼႆႉလူး။ ၵူၼ်းလုၵ်ႈဝၼ်းႁင်ၶႃႈလႃႇ။ ၵူၼ်းလုၵ်ႈဝၼ်းဢႃးတိတ်ႉၶႃႈ။ တၼင်းၼူၺ်ႇ ဝၼ်းတိတ်ႉၼေႃႈ။ ပွင်လေႃးၵၼ်ၼႆႉ တင်းၽူဝ်တင်းမေးၼႆႉ။ ဢေႃႈ ပွင်ၶႃႈ ၽူဝ်ၶႃႈတႄႉ မၼ်းလႆႈလူင်းၸိုဝ်ႈၸွမ်းၶႃႈ ၵေႃႉလဵဝ်ဝႆႉဢေႃႈ။ ၶႃႈ ၵေႃႉလဵဝ် တၼင်းၼူၺ်ႇ ဝၼ်းတိတ်ႉ ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈ 42 ၶႃႈ။ ဢေႃႈ 42 ၼႆၼေႃႈ။ ပုၵ်ႈၸေႃႇတီႈလႂ်မႃးၶႃႈ။ ပုၵ်ႈၸေႃႇဝတ်ႉၽြႃးသိင်ဢေႃႈ။ ဢေႃႈ တီႈဝတ်ႉၽြႃးသိင်ၼႆၼေႃႈ။ ၸႃႇတိမိူင်းလႂ်ၵေႃႈၼႆႉ။ ၸႃႇတိမိူင်းၼွင်ၶႃႈ။ ဢေႃႈ ပီႈၼွင်ႉမိူင်းၼွင်ၼေႃႈ။ ဢေႃႈၶႃႈ။ တေဢဝ်ၼႆႉၵႂႃႇ တေႃႇပေႃးထိုင်လိူၼ် 9 မူၼ်းၼႆႉ တေႃႇပေႃးထိုင်လိူၼ် 9 မူၼ်းၼႆႉၵေႃႈ ၸိူင်ႉၼင်ႇဝႃႈ ပိူၼ်ႈႁႂ်ႈႁဝ်းမႃးလူင်းလၢႆးမိုဝ်း ဢႃႇမၶၢမ်ႇပၼ် လွင်ႈငိုၼ်းလွင်ႈၶမ်းႁဝ်း ယႃႇပေဢႃႇမၶၢမ်ႇပၼ်ၽႂ်ၼႃႇ။ ဢေႃႈၶႃႈ။ ၵႃႈၼၼ်ႉၵူၺ်း ၽေးၶဵၼ်ဢၼ်တရၢႆႇတၢင်ႇမဵဝ်း ဢမ်ႇမီးသင် ၵွပ်ႈပိူဝ်ႈဝႃႈ သြႃႇသမႃးပၼ် ဢတိၵ်ႈၼမိၵ်ႈ ၼင်ႇႁိုဝ်ႁဝ်းတေဢမ်ႇလႆႈလူႉသုမ်း ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈယၢပ်ႇၽိုတ်ႇၸွမ်း ၵဵဝ်ႇလူၺ်ႈလွင်ႈငိုၼ်းၼေႃႈ။ ဢေႃႈၶႃႈ။ လွင်ႈၽေးၶဵၼ်ဢၼ်တရၢႆႇတၢင်ႇမဵဝ်း တၢင်းသုၵ်ႉသၵ်ႉယၢပ်ႇၵိၼ်း လွင်ႈလႂ်ဢမ်ႇမီးၼႃႇ။ ဢေႃႈၶႃႈ ယိၼ်းၸူမ်းဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ၶႃႈပေႃႈ။ မႂ်ႇသုင်လုၵ်ႈ ဝႃႈႁိုဝ်လုၵ်ႈ။ ဢေႃႈ ဢၼ်ၶႃႈ ၶႃႈတေလႆႈတဵၼ်းၼႆၶႃႈဝႃႈ တေလႆႈဢဝ်ၼႆၶႃႈဝႃႈ မၼ်းႁၢမ်ႈလိုမ်းၼႆၶႃႈဝႃႈ မိူဝ်ႈပေႃႈၸေးလေးလၢတ်ႈၼၼ်ႉ မၼ်းႁၢမ်ႈလိုမ်းၼႆၶႃႈဝႃႈ မၼ်းဢမ်ႇႁူႉဝႃႈ ၸေႈၽိူၵ်ႇဝႆႉၽႂ်လႂ် ၸေႈၶၢဝ်ဝႆႉၽႂ်လႂ်ၼႆၶႃႈပေႃႈ။ ယွႆႈမၼ်းၵႃႈႁိုဝ်လႃႇၼႆ။ မၼ်း 50 ပၢႆဢေႃႈၶႃႈ။ 40 လိုမ်းပႃႈၼႃႈ 50 လိုမ်းပႃႈလင် ၶွင်ၶွင်ၵႃးၵႃးၼေႃႈ။ ႁဝ်းႁႃးၼႂ်းမိူင်းၶူင်းၵၢင်ၼႆႉ မၼ်းပဵၼ်ၼင်ႇၼႆ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈ ဢေႃႈ ဢေႃႈ။ ပုၵ်ႉၸႂ် ၸေႈၽိူၵ်ႇဝႆႉၽၢႆႇသၢႆႉၶႃႈ။ ဝၢႆႇၼႃႈၶဝ်ႈႁႃၶဵင်ႇၽြႃးဝႆႉၽၢႆႇသၢႆႉမိုဝ်းႁဝ်းၶႃႈၼႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတၢင်းမိူင်းပဝ်ႉဢေႃႈ။ မၼ်း မႄႈၶႃႈယူႇတၢင်းမိူင်းပဝ်ႉပုၼ်ႉၼေႃႈပေႃႈ။ ဢေႃႈ တီႈသႅင်ႇၼၢင်းဢႃးၽႃးၼၼ်ႉၼေႃႈ။ ဢေႃႈ ၸႂ်ႈၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် သၼ်ႇတႃႉၵၢင်ၸႂ် ပၢတ်ႈထၼႃႇ တီႈလႆႈဢထိတ်ႉထၢၼ်ႇၼၼ်ႉ ၸဵဝ်းလႆႈထိုၵ်းလႆႈၺႃး ၵျူဝ်းၸႃးၵေႃႈ ႁႂ်ႈၸဵဝ်းဢွင်ႇပွင်ႇ ဝႃႈသႅင်ၽႆးတဵၼ်း ၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၼႃႈ။ ဢေႃႈၶႃႈ ပေႃႈ ဢေႃႈၶႃႈ။ မႂ်ႇ ဢေႃႈၶႃႈ မႂ်ႇသုင် သႃႇထုၶႃႈ မႂ်ႇသုင် ယိၼ်းလီၶႃႈလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ တဵၼ်းၸေႈလိူင်ၼႆႉ ယူႇတၢင်းလႂ်ၶႃႈ။ ယူႇၽၢႆႇၶႂႃၶႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇၶႂႃ လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉဢေႃႈ။ ဢေႃႈ ၸေႈလိူင်ၼႆႉ ပဵၼ်လၢပ်ႈၶႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇၶႂႃ မဵတ်ႉတႃႇပႃႇရမီႇၼၼ်ႉၶႃႈ ဝႆႉၽၢႆႇၶႂႃမိုဝ်းႁဝ်း ဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ဢေႃႈ ၶႃႈ ၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတီႈၼမ်ႉမေႃႇသဝႃး။ ဢေႃႈ ၼမ်ႉမေႃႇသဝႃး ယူႇဝၢၼ်ႈလႂ်လႃႇ မိူင်းၽၢင်ၼႆႉ။ ယူႇဝၢၼ်ႈတူၼ်ႈသၢၼ်းဢေႃႈ။ ဢေႃႈ ယူႇတူၼ်ႈသၢၼ်းၼေႃႈ။ ဢေႃႈ မႃးတႅမ်ႈလႄႈ။ ဢေႃႈ လႆႈ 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 ၶူဝ်းၵႆႇတႆႈ မိူဝ်ႈၼႆႉ ၶႅမ်ႉၼႃႇၼႃႇ။ ၸႃႉတီႈမိူင်းလႂ်လႃႇ။ ၸႃႉတီႈမိူင်းၵိုင်ၶႃႈ။ ဢေႃႈ ပီႈၼွင်ႉမိူင်းၵိုင်ၼေႃႈ။ သူးတွင်းထိုင် ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီ သေဢွၼ်တွၼ်းသေၵဝ်ႇၼႃႇ။ ၶႃႈ ၶႃႈ ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ ၼၢင်းဢူၺ်းတေၵႂႃႇႁႃၽူႈလႂ် ၼၢင်းဢူၺ်းတေၵႂႃႇႁႃၽူႈလႂ် ဝၼ်းလႂ်ၸၢႆးၵေႃႈယိၼ်းၸူမ်း။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပဵၼ်ဝႃႈ ၸုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈမႂ်ႇလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ဢေႃႈၶႃႈ ၸူမ်းၸွမ်း ၶွပ်ႈၶုၼ်း မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တီႈပီႈၼွင်ႉဢမျႃး လႆႈပွင်ႇၸႅင်ႈလႅင်းပၼ် မဝ်ႇၵႃး လႆႈမီးတၢင်းၶဵဝ်ႈၸႃး ဢဝ်တၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိၼ်ၶၢဝ်သႂ် ၸႂ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈ ၽႂ်ၸပ်းတဵၼ်းတႆႈ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၢၼ်ၸဵမ်လုၵ်ႈၸဵမ်လၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်းၵေႃႈ ၸူမ်းသဵၸွမ်းၶႃႈ ႁဵတ်းတေႃႇၵေႃႈ မၼ်းၸေႇၸေႇမေႇမေႇ တင်းၽူဝ်တင်းမေးၼေႃႈ။ ဢမ်ႇၵိုတ်းၵိုတ်းလိုဝ်ႈလိုဝ်ႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ဢဝ်တၢင်းသိုဝ်ႈယူဝ်း တၢင်းၵဵဝ်ႇၸႃး ပီႈၼွင်ႉတႆးႁဝ်း လႆႈၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇၵေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇ မိူင်းတေႃႇမိူင်းထႃး ပၢင်ႇၵမ်ႇၵေႃႇ ဢၵူႇမႃႇပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢၼ်ႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႉၸေႃႇၵူႈၵႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း သႅင်ႇဢဵင်းၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၼ်း ၶႄႇႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၶႃႈ ပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်း ဝၢၼ်ႈလၵ်း ထႆးမွၵ်ႇ ၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇပုၵ်ႉၸေႃႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉဝဵင်းမိူင်း မႄႈႁွင်ႈသွၼ်ၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇဝၼ်းၵၢၼ်းၼႆလႄႈ လႅၼ်ႈၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇဝၼ်းၵၢၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇဝႃႈ ထူင်ပႅၵ်ႉတိုၵ်းပႅၵ်ႉဝႃႈ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းဢၢင်ႇၵႃႇဝၼ်းၵၢၼ်း ပဵၼ်ၵူၼ်းဝၼ်းဢၢင်ႇၵႃႇဝၼ်းၵၢၼ်း ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၽိူၵ်ႇ သီလိူင်။ ၵူၺ်းၼႃႇ ဢၼ်ဢຳၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ပွင်းၼမ်လိူင်ႇလႆႈ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း ပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ သတိလွင်ႈၽေးၶိူင်ႈၸၢၵ်ႈ ၵူၼ်းဝၼ်းဢၢင်ႇၵႃႇလႄႈၸၼေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ။ မွင်ၵေႃႉလႆႈၵၢတ်ႇလႆႈၸႃႇ ၸဵမ်မိူဝ်ႈၶဝ်ဝႃႈမႃး ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ်ႁဵတ်းငၢၼ်း တေဢွၵ်ႇႁိူၼ်းၵႂႃႇ။ ပေႃးၺႃးဝၼ်းပွၵ်ႈတႃႇႁူး ဝၼ်းပုတ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီပိူၵ်ႇမၢၵ်ႇၸွၵ်း သီၶမ်းသီၶွင်ႇ ပိူၼ်ႈလႄႇၵၼ်ၼုင်ႈ သီမူၼ်ႇထဝ်ႈမူၼ်ႇၼုမ်ႇၼႄႇ သွမ်ႇထဝ်ႈသွမ်ႇၼုမ်ႇၼႄႇ ၸႃႉၸိူဝ်းၼႆႉ သီလႅင်ၼႄႇ ၸႃႉၸိူဝ်းၼႆႉ သီၶဵဝ်သီလိူင်ဝႃႈ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉယႃႇၶေႇၶျႃႇ ပိူၼ်ႈႁႂ်ႈၵိၼ်ၶဝ်ႈဢေႇတီႈသုတ်းသၢမ်ၵမ်း ၸွင်ႇၵႂႃႇယုၵ်ႉတိၼ်တမ်း ဢဝ်ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၺႃးပွၵ်ႈတႃႇႁူးဝၼ်းပုတ်ႉ ပိူၼ်ႈလႄႇၵၼ်ၼင်ႇၼႆၶႃႈၼေႃႈ။ ဢွၵ်ႇႁိူၼ်းၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ဢလူဝ်းလူဝ်းလူဝ်း ဝၼ်းၼၼ်ႉ မၼ်းတႅတ်ႈၼႅတ်ႈတႅတ်ႈတေႃးလီၼႃႇ။ မိူၼ်ၼင်ႇမီးၵေႃႉမႃးသေတရေႃးႁွင်ႉၵႂၢမ်း ဝွၵ်းဝၢၵ်ႇပဵၼ်လင်ႇၵႃႇၵပျႃႇ ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃႁဝ်းၼၼ်ႉၼေႃႈ။ ပေႃးဢမ်ႇလႆႈၵျၢင်ႉလီၵမ်လီ ဢွၵ်ႇႁိူၼ်းၵႂႃႇ ၵမ်းၵေႃႈၵႂႃႇၺႃးၽေးဢၼ်ၼၼ်ႉဝႃႈ ၵမ်းၵေႃႈၺႃး ပေႃႈလဵင်ႉမႄႈလဵင်ႉလႃႇဝႃႈ ႁဵတ်းလီဢမ်ႇလႆႈလီဝႃႈ ႁဝ်းပၢတ်ႉထၼႃႇလီတႄႉ ႁဵတ်းၵႂႃႇႁဵတ်းမႃး လႃႇပၼ်ႁဝ်းထႅင်ႈဝႃႈၼႆ မွင်ဝၼ်းၼႆႉ ၵိၼ် ႁဵတ်းၵၢၼ်တေႃႇ ဢမ်ႇလႆႈၵိၼ်ၶဝ်ႈဝၼ်းၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ လွင်ႈသီၵေႃႈ ဢယေးယႂ်ႇ၊ လွင်ႈၶိင်ႇၼႃႇလီႇ ၵွင်းမွင်းယၢမ်းၵေႃႈ ဢယေးယႂ်ႇ။ ပေႃးႁဝ်းမေႃၵျၢင်ႉမေႃၵမ် မေႃၼပ်ႉယမ်ယဝ်ႉ ဝၼ်းဝၼ်းၼိုင်ႈ တီႈႁဝ်းပဵၼ်ၵူၼ်းယူႇၼႆႉ မၼ်းတေမီးတၢင်းမူၼ်ႈပျေႃႇ ၵွပ်ႈပိူဝ်ႈပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ တၢင်းပၢၼ်ပဵၼ်ၵူၼ်း တေမီးဢယႃႇၸႃႇၼေႃႈ။ မိူၼ်ၼင်ႇပီႈၼွင်ႉမႄႈသၢႆတႃႈၶီႈလဵၵ်းၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပလုင်ပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၶႂ်ႈထၢမ်ဢိတ်းၶႃႈဢေႃႈ။ ဢိူဝ်ႈ ဝႃႈႁိုဝ်လႃႇလုၵ်ႈ။ ဢေႃႈ ပေႃးၵူၼ်းဝၼ်းၸၼ်ၼႆႉ တေဢဝ်လူတ်ႉ ၸႂ်ႉသီယၢင်ႇလီၶႃႈၼႆၶႃႈ။ ဢိူဝ်ႈ တူဝ်ႁဝ်းၼႆႉၵေႃႈ ၽူဝ်ႁဝ်း။ လုၵ်ႈၶႃႈဢေႃႈ။ လုၵ်ႈၸွင်ႇပႆႇမီးၼႃႈႁိူၼ်းႁိုဝ်။ ပႆႇမီးၶႃႈ။ ဢိူဝ်ႈ လုၵ်ႈဢၼ်ၼႆႉ ၵူၼ်းၸၢႆးၼၢင်းယိင်း။ ၵူၼ်းၸၢႆးဢေႃႈ။ ၵူၼ်းၸၢႆးၼႆႉၼေႃႈ။ ငိူင်ႉဝႄႈသီလႅင်ၵူၺ်းၶႃႈ လိူဝ်သေၼၼ်ႉ ၸႂ်ႉလႆႈသဵင်ႈၼေႃႈ။ ယင်းၵေႃႈ ငိူင်ႉဝႄႈသီလႅင်ၵူၺ်းၶႃႈ လိူဝ်သေၼၼ်ႉ ၸႂ်ႉလႆႈသဵင်ႈၶႃႈဢေႃႈ။ ဢေႃႈ ဢေႃႈၶႃႈ။ ယဝ်ႉၵေႃႈ ပေႃႈမႄႈမၼ်း ဢဝ်ၵိူတ်ႇဝၼ်းဢီႈသင်လႃႇ။ ၶႃႈပဵၼ် ၼၢင်းသႅင်မွၼ်းၼႆႉ ၵူၼ်းဝၼ်းသုၵ်းၶႃႈ ယွၼ်ႉၼၼ်။ ယဝ်ႉၵေႃႈ ၼၼ်ႉၼႆႉ ပေႃႈမၼ်းလူး။ ပေႃႈမၼ်းပဵၼ်ၵူၼ်းဝၼ်းတိတ်ႉဢေႃႈ။ ၸႂ်ႉသီၶၢဝ်ၶႅမ်ႉၼႃႇလုၵ်ႈ။ ဢေႃႈ လုၵ်ႈၶႃႈၵေႃႈဝႃႈ ၶႂ်ႈလႆႈသီၶၢဝ်ၼႃႇၶႃႈ။ ဢၼ်ၼေႃႈ ၼေႃႈ သြႃႇသမႃး ပိူၼ်ႈႁႂ်ႈထူဝ်းမႃးထၢမ်ၼေႃႈ။ ဢေႃႈ ဢေႃႈ ဢေႃႈ။ ဢိူဝ်ႈ သိုဝ်ႉၵေႃႈ သိုဝ်ႉဝၼ်းထီႉ 1 ၼႃႇ။ ဝၼ်းထီႉ 1 ၶႃႈၼေႃႈ။ ဢေႃႈၶႃႈ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇလွႆသၵဵတ်းၼႆႉၶႃႈဢေႃႈ။ ၸႃႇတိမိူင်းလႂ်လႃႇ။ ၸႃႇတိမိူင်းပဵင်းၶႃႈ။ မိူင်းသင်ၵေႃႈ။ မိူင်းပူး မိူင်းပဵင်းၶႃႈ။ ဢေႃႈ မိူင်းပူး မိူင်းပဵင်းၼႃႇ။ ဢေႃႈ။ ဢိူဝ်ႈ မႃးယူႇဝဵင်းၵဵင်းမႆႇၼႆႉၼေႃႈ။ ဢေႃႈၶႃႈ။ ဢိူဝ်ႈ လီဢႃႈ ယူႇလီမၢၵ်ႈမီး ၵူႈပွၵ်ႈၵေႃႈ ပုၵ်ႈၸေႃႇတဵၼ်းတီႈလႂ်။ ဢေႃႈ ဢေႃႈ ဢေႃႈ။ ၸွင်ႇလႆႈပုၵ်ႈၸေႃႇတဵၼ်းႁေပွၵ်ႈႁိုဝ်။ ယင်းၵေႃႈ။ ၸွင်ႇလႆႈပုၵ်ႈၸေႃႇတဵၼ်းႁေပွၵ်ႈႁိုဝ်။ ဢေႃႈ ၶႃႈတႆႈမႃး 10 ပီပၢႆယဝ်ႉၶႃႈ။ ဢေႃႈ ပုၵ်ႈၸေႃႇတီႈလႂ်လႃႇ။ ပုၵ်ႈၸေႃႇတီႈ မိူဝ်ႈယူႇၼႂ်းသၢႆ တီႈပႃႈဝၼ်းၼႃးဢေႃႈ။ ဢေႃႈ မိူဝ်ႈလဵဝ်တီႈမႄႈပႃႈဝၼ်း။ ဢေႃႈ မိူဝ်ႈယူႇမႄႈသၢႆ ပႃႈဢူႈလၢႆး။ တီႈပႃႈဢူႈလၢႆး။ ဢိူဝ်ႈ ယဝ်ႉ မိူဝ်ႈလဵဝ်ၼႆႉ မႃးတီႈပႃႈဝၼ်းၼႃးၼေႃႈ။ ဢေႃႈၶႃႈ။ ဢိူဝ်ႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် ပွင်ႇၸႂ်လွင်ႈလႂ်ၵေႃႈ ထူဝ်းမႃးထႅင်ႈၼႃႈ။ ဢေႃႈၶႃႈ လႄႈၵေႃႈ ဢၼ်ၼၼ်ႉၵေႃႈ ပုၵ်ႈၸေႃႇမႃးဢေႃႈ တီႈဢၼ် ၽုင်ႁၢင်ႈ ၶႅပ်းႁၢင်ႈၼၼ်ႉၼႃႇ။ ဢိူဝ်ႈ လီလီ။ ၶႃႈ ပုၵ်ႈၸေႃႇမႃးဝႆႉၼႃႈလူတ်ႉ တိုၵ်ႉမိူဝ်ႈလႂ် တိုၵ်ႉ 10 ပီလႆႈဢႃႈၶႃႈ။ ဢိူဝ်ႈ လီလီလီ ဢေႃႈ လူဝ်ႇၵူဝ်းၵႆႇၼႃႇ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၸူမ်းၸွမ်းၼႃႈလုၵ်ႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဝႃႈႁိုဝ်လုၵ်ႈ။ ဢေႃႈ ၶႃႈၶႂ်ႈထၢမ် ပေႃးၸိူင်ႉၼႆဝႃႈ မိူဝ်ႈၼႆႉ တႆႈတီႈၼွင်ၶႅမ်ႉၶႃႈၼႆၶႃႈ။ ဢူဝ်ႈ ၶႅမ်ႉၼႃႇ မိူဝ်ႈၼႆႉ ယႃႇပေလႆႈၵၢတ်ႈလုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉ မဵတ်ႉတႃႇပႃႇရမီႇ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ၶႃႈ ၶႃႈ။ တိုၵ်ႉၵႂႃႇပုၵ်ႈၸေႃႇမႃးမိူဝ်ႈၵႆႈၶႃႈ။ ဢူဝ်ႈ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ၵႃႈဝဵင်းၵုမ်ၵၢမ်ၶႃႈ။ ဢေႃႈ တီႈဝဵင်းၵုမ်ၵၢမ်ၼေႃႈ။ ၸႃႇတီႈမိူင်းလႂ်လႃႇၼႆႉ။ ၶႃႈယူႇမိူင်းယႆၶႃႈ။ ဢေႃႈ ပီႈၼွင်ႉမိူင်းယႆၼႆႉ ပႆၵႂႃႇပႆမႃး ယူႇဝဵင်းၵဵင်းမႆႇတၢင်းလႂ်လႃႇ။ ယူႇထႅဝ်တမ်ႇၼႃႉၶႃႈ။ ဢေႃႈ ဢေႃႈၶႃႈ ယိၼ်းလီၸူမ်းၸွမ်း သူးတွင်းထိုင် ႁႂ်ႈမီးၸူၵ်ႈမီးလၢပ်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်းၼႃႈလုၵ်ႈၼႃႈ။ ဢေႃႈၶႃႈ ၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ၸဝ်ႈလီတႆႈတိၼ် ၸဝ်ႈမိူဝ်ႈၼႆႉ ၸဝ်ႈလီလႆႈ။ ဢူဝ်ႈ မိူဝ်ႈၼႆႉၶႅမ်ႉၼႃႇၶႃႈ။ တၼင်းလႃႇ ဝၼ်းၸၼ် ထီႉ 28 လိူၼ် 9 မႂ်ႇၶိုၼ်ႈ 3 ၶမ်ႈ ဝႃႈၼေႃႈ ဝၼ်းဢမရိသၸူၵ်ႈ ၸေႇယႃႉ လွင်ႈၸူၵ်ႈလွင်ႈယၢပ်ႇ လႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ဝၼ်းႁူဝ်ၶဝ်ႈပႃးထႅင်ႈၼေႃႈ။ ဢေႃႈ ဝၼ်းၼၼ်ႉၵေႃႈ တီႈသီၶၢဝ်ၼႆႉ ဝႆႉၽၢႆႇလႂ်ၶႃႈ။ ဝႆႉၽၢႆႇသၢႆႉမိုဝ်းဢေႃႈ။ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ဝႆႉၽၢႆႇသၢႆႉမိုဝ်းႁဝ်းၼေႃႈ။ ဢေႃႈ သီၶၢဝ်ၼႆႉ ၽၢႆႇသၢႆႉၼေႃႈ၊ သီလူင်ၼႆႉ ၽၢႆႇၶႂႃ ၸႂ်ႈမႂ်ၶႃႈ။ ဢိူဝ်ႈ ၸႂ်ႈယဝ်ႉၶႃႈ။ ၵႂႃႇပုၵ်ႈၸေႃႇလႂ်မႃးလႃႇၼႆႉ မႄႈလဵင်ႉ။ ဢေႃႈ တီႈဢၼ်ဝတ်ႉၽြႃးသိင်ၼႆႉဢေႃႈ။ ဢေႃႈ တီႈဝတ်ႉၽြႃးသိင် ၸႃႇတီႈမိူင်းလႂ်လႃႇၼႆႉ။ ဢေႃႈ ယူႇပၢင်လူင်ဢေႃႈ။ ပီႈၼွင်ႉပၢင်လူင် ပီႈၼွင်ႉပလွင်ၼႆႉ။ မႃးၸႂ်ႈၶႃႈ ၶႃႈပဵၼ်မၢၼ်ႈၶႃႈ။ ဢေႃႈ ပဵၼ်မၢၼ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ယူႇၵဵင်းမႆႇႁိုင်ယဝ်ႉၼေႃႈ။ ဢေႃႈ ယူႇၵဵင်းမႆႇႁိုင်ၼႃႇၶႃႈ။ ဢိူဝ်ႈ လီယဝ်ႉ ၵူဝ်းၵႆႇတႆႈၼႃႇ ဢၼ်လႂ်ၵူဝ်းၵႆႇတႆႈ။ ဢေႃႈၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ၼႃႇ။ ဢေႃႈၶႃႈ။ ဢေႃႈ သီၶၢဝ်ဝႆႉၽၢႆႇသၢႆႉၼေႃႈ။ ဢေႃႈ သီၶၢဝ်ဝႆႉၽၢႆႇသၢႆႉ သီလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ၶႃႈ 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 ၸူမ်းဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ။ ဆုံၸီးဖို့ဆိုတာ ဒီအချိန် မမြင်ဘူးကွယ်။ လှည့်စားတတ်တဲ့ ကျမရဲ့ သားကောင်းဟာ ယို လုံး မဖြစ်သင့် ပါ။ ရင်နှင့်ဖွယ် ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် ရင်ယောင်ကာနေသေးတယ်။ တူတွေ့ခဲ့လို့ ပျော်မြူးကြကုန်ရဲ့ ကိုယ်တို့ထဲကတော့ တူချစ်များတယ်။ ဒီစကားတောင် မင်းမှတ်မိနဲ့ကွယ်။ ဝန်လူစဲ အတူပါသွားလေပြီ။ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မယ့် နှုတ်တော့ တစ်မျိုးနဲ့ ဝေးချင်။ ရှင်သခင် ဒါကို ချီးမြှင့်ပေးပါ။ မီးယဝ်ႉတႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင် ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃ ၸၢႆးမႂ်ႇလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းဢွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ် ၵူၼ်းလဝ်ႈ ၸႂ်ဢွၼ်ႇၼမ်။ ပီမႂ်ႇတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈ ဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းၽူႈၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းၸွမ်းၵူမ်ႈၶွမ်ႈၼွမ်းဝႆႈၶွပ်ႈၶုၼ်မုၼ်တၢင်းႁူမ်ၸူမ်းႁပ်ႉတွၼ်ႈၵူႈၸဝ်ႈၵူႈပႃးၶႃႈ ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈလဵၼ်ႁႃႈၸၵ်ႉသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႁႃႈ တၢင်းၽႄသီႇတၢင်းလဵၼ်ႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ်ပွၵ်ႉသၢမ် သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ်ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉမႄႈသူၺ်လွႆဝႃးဝီးလွႆၸၢင်ႉ မႃးပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇတၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်းပူင်ၼမ်ႉမႆႈ တီႈသႅင်ႇသူတ်းသႂ်ၶႃႈ တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းတေတႆႈဢဝ်ၸူၵ်ႈဢဝ်လၢပ်ႈလူး ၸမ်ၸမ်ၼႆႉၸွင်ႇမီးဝၼ်းလႂ်တေတႆႈဝၼ်းတီႈ 31 ၸွင်ႇလႆႈ။ ဝၼ်းတီႈ 31 ၼၼ်ႉလီတႆႈ ပဵၼ်ဝၼ်းပႅတ်ႇၼေႃႈ ၶွင်လိူၼ် 9 ၵျႃႇသပတေးလႄႈၸၼေႇ။ ၵူၺ်းၼႃႇဝႃႈ ပေႃးဢမ်ႇတၼ်းၶိုတ်းၼႆၵေႃႈ တႆႈၵၢင်ၼႂ်တဵမ်ၸဝ်ႉ ဝၼ်းသွၵ်ႉၵျႃႇဝၼ်းသုၵ်းတီႈ 1 ၼၼ်ႉၶႃႈ။ ဝၼ်းၼၼ်ႉၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၵွပ်ႈပိူဝ်ႈဝႃႈဝၼ်းၼၼ်ႉပဵၼ်ဝၼ်းၽိတ်ႈ ပီႈၼွင်ႉႁဝ်းၶႃႈ။ သွၵ်ႉၵျႃႇဝၼ်းသုၵ်းတီႈ 1 တေငဝ်ႈၶဝ်ႈၼႂ်း လိူၼ်ႁူၺ်ႈတီႈ 8 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ၶိုင်ပွင်ပၼ်ၸေးၸုင်ႇယဝ်ႉ ပုၵ်ႉၸေႃႇလႆႈတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်းဝဵင်းၵုမ်ၵၢမ် တီႈမီးငဝ်ႈမႆႉငွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၸပ်းတၢင်းလူင် ႁၢင်ႇလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉ။ ပီႈၼွင်ႉသၼ်ပူးလိူၺ်း ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ပုၵ်ႉၸေႃႇတီႈမႃးလႆးသမုၼ်ၽႆးၶႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈသႅင်ႇသီတႃၽွၼ်း သႅင်ႇမႄႈတိမ်ႇလၢၼ်ႉမႄႈတိမ်ႇၶႃႈ ၼႃႈၵျွင်းၶူင်ပဝ်ႇၼိူဝ်ၶႃႈ ႁိမ်းသုမ်ႉၽၵ်းတူ ၼႃႈၵျွင်းဝတ်ႉၶူင်ပဝ်ႇ တွင်ႈထၢမ်သႅင်ႇသီတႃၽွၼ်းလၢၼ်ႉသီတႃၽွၼ်းမႄႈတိမ်ႇၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ၵႂႃႇတီႈထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈ။ မိူဝ်ႈ မိူဝ်ႈၽူႈပဵၼ်ပွၵ်ႈတဝ်ႈႁူး ဝၼ်းပုတ်ႉ တီႈ 30 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 9 မႂ်ႇၶိုၼ်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈမိူင်းၵလႃးပုၼ်ႉၶႃႈ ၸိုဝ်ႈဝႃႈ ၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယႃႉ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇၵႂႃႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်ႇၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ပွၵ်ႈတဝ်ႈႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် လွင်ႈပွႆးမႃႇသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီလဵင်ႉ ၸဝ်ႈတီႈယုၵ်ႉယွင်ႈၽိူၼ်ၶူး ပွၵ်ႈတဝ်ႈႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီဢမ်ႇလႄႇ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ဢမ်ႇလီတေၸႃႉလူင်းလဵၼ်ႈၼမ်ႉ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉၵေႃႈ လီငိူင်ႉဝႄႈ တၢၼ်းတၢၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႈ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းသိုဝ်ႉၶၢႆ ယၢမ်းဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ် လၢတ်ႈၸဝ်ႈတီႈၸဝ်ႈတၢင်းပႃး တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းတိုၵ်း ၼႂ်းလွၵ်း ၼႂ်းၼႃႈလိၼ်ပႃး ၶႅမ်ႉၼႃႇၶႃႈ။ သိၵ်ႈထိ ၸိုဝ်ႈဝႃႈ သိၵ်ႈထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင် ၶပ်ႉၶူဝ်းၵုၼ်ႇမႂ်ႇလႆႈလီ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉလီၼႃႇၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆး ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်း မၢၵ်ႇႁူၶႅပ်းတိၼ်လႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ၸိူဝ်းၸႃႉတေတႆႈဢဝ်ၸုၵ်ႈဢဝ်လၢပ်ႈ တႆႈဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉၶႃႈ ၵၢင်ၼႂ်တဵမ်ၸဝ်ႉ လႆႈလီၼႃႇၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ တီႈပၢတ်ႈထၼႃႇ ဢထိထၢၼ်ႇ သူးတွင်းတိူင်ႇ တီႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး တႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တင်းၽူဝ်တင်းမေး ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ်ၵတ်းယဵၼ်တူဝ်တွၼ်း ၶိုၼ်ႈယႂ်ႇမႂ်ႇသုင် သႃႇယႃႇသိူဝ်းၸႂ် ဝၢၼ်ႈလႂ်မိူင်းလႂ် သေတႃႉၼႆၵေႃႈ ၶႅၼ်းတေႃႈလႆႈၵမ်ႉထွၵ်ႈတေႃႇသႃႇသၼႃႇ ႁႂ်ႈပုတ်ႉထသႃႇသၼႃႇ ႁိူင်းပိူင်သႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းႁိူင်းပိူင်သႂ် ပီႈၼွင်ႉတႆး တႆးၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ယဝ်ႉၵေႃႈ ႁႂ်ႈလႆႈမျႃႉထွၵ်ႈမျွၵ်ႈပၼ် ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢွၼ်ႇ တႃႇတေႁၢင်ႈလီၵီႈ လူလမ်ပႂ်ႉတူၺ်းမႃး ပိူဝ်ႈမွၵ်ႇဢၼ်ႁၢင်ႈလီၵီႈ လီသိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်းႁူင်ႈတူၵ်းလူႉၸႂ်တႃႇ လူင်မွၵ်ႇဢွၼ်ႇၶီႈမႃး ၶီႈၸႂ်ၵူဝ်လႆႈၺႃး တႃႇပိူၼ်ႈတေမႃးလွမ်တူၺ်းၺႃးဢဝ်ၵႂႃႇ။